မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်း ၶႃႈၸၢႆးထုၵ်ႇၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ ၶႃႈလိူၵ်ႈမႃး ဢၼ်ၶိုၵ်ႉဢၼ်ၶႅမ်ႉ ပီႈၸဝ်ႈၶႃႈ ပီႈၼွင်ႉၶဝ်ၵေႃႈ ၶႃႈဝူၼ်ႉဝႃႈ ပီႈၼွင်ႉၶဝ်တေလႆႈၸႂ် ပီႈၸဝ်ႈၶႃႈၼေႃႈ။ တူဝ်ၼင်ႇၶႃႈ တင်းလႆႈၸႂ်ၶႃႈလႄႈ ပီႈၼွင်ႉၶဝ်ဝႃႈ ၶလိပ်ႉၼႆႉတႄႉ တၢမ်းၸႂ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ ဝႃႈမၼ်းတေလၢၵ်ႇလၢႆး ယဝ်ႉၵေႃႈ ပႅၵ်ႇပိူင်ႈ တေၸႂ်ၶႃႈ ပီႈၼွင်ႉၶဝ် ယဝ်ႉၵေႃႈ ႁႃတႃႉ ယဝ်ႉၵေႃႈ ၶႂ်ႈၶူဝ်ၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈႁူႉဝႃႈ မၼ်းၼႃႇ တေႁႃတႃႉ မွၵ်ႈၵႃႈႁိုဝ် ယဝ်ႉၵေႃႈ တေလၢၵ်ႇလၢႆး မွၵ်ႈၵႃႈႁိုဝ်ၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈ ၽွင်ႈၵၼ်ၼေႃႈ။ ပေႃးဝႃႈ ၽႂ်တဵၵ်းယဝ်ႉၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢဝ် ၼႆၶႃႈၼႃႇၼေႃႈ ၶႃႈဝႃႈမၼ်းလၢၵ်ႇလၢႆး ပီႈၸႂ်ဝႃႈၼၼ်ႉၼႃႇ။ ဢဝ် ဢူဝ်ႈ မီးလူပ်ႉယူႇ။ ဢူဝ်ႈ ဢေႃႈ ဢူဝ်ႈ ဢူဝ်ႈ ဢၼ်ပိူၼ်ႈယူႇတီႈသုင်ၼႆႉၵေႃႈ ဝဵၼ်းလူင်းမႃး မိူၼ်ၸိူင်ႉၼူၵ်ႉၶႃႈၼေႃႈ။ ဢဝ် ဢေႃႈ မၼ်းပဵၼ် ပိူၼ်ႈဢဝ်ၵွင်ႇသႂ်ႇဝႆႉတႂ်ႈၼႆႉၼႃႇ မၼ်းတေဢမ်ႇၸဵပ်းၼႆႉ။ ၵူၼ်းမႃးလၢႆဝၼ်းၵေႃႈ ၽိုၵ်းလႆႈဢဝ်ၶဝ်ၼႆႉၼေႃႈ။ ဢူဝ်ႈ ၶႅၼ်းပီႈၸၢႆး မိူဝ်ႈတဵင်ႈ တိုၵ်ႉငူၵ်ႉငၢၵ်ႈဝႆႉ။ ဝၢဝ်း ဢူဝ်ႈ ဢဝ်သွင်ယိဝ်ႉဝႆႉလႃႈၼၼ်ႉဝႃႈ။ ဢူဝ်ႈ ဢူဝ်ႈ လႆႈဝႃႈ ၵႅၼ်ႇၶႅင်ပီႈၸၢႆး ႁႃႉ ဢူဝ်ႈ ဢဝ်သွင်မေႃႈၵွၼ်ႇမေႃႈ။ ဢူဝ်ႈ လီၸႂ်ဝႃႈ။ ဢၼ်ၼႆႉၶႃႈၼေႃႈ ဢၼ်ပိူၼ်ႈမႃးၽိုၵ်းလဵၼ်ႈၼိူဝ်ၼမ်ႉ မၼ်းဝႃႈ ၸွင်ႇမၼ်းတေပဵၼ်တီႈႁၢမ်ႈတီႈၼႆၼေႃႈ တူၺ်းဢဝ်ၼႆၶႃႈလႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းၸႂ်ႈဝႃႈ လဵၼ်ႈၼိူဝ်ၼမ်ႉလၢႆလၢႆၶႃႈၼေႃႈ။ ၶဝ်ၵေႃႈဢဝ် ႁဵတ်းၸိူင်ႉၶူဝ်ယၢင်ႇၵၼ်ၼႆႉ ၶူဝ်ၸိူၵ်ႈၼၼ်ႉၶႃႈၼႆႉၼႃႇ။ ပေႃးဝႃႈလဵၼ်ႈၼိူဝ်ၼမ်ႉလၢႆလၢႆၼႆႉ မၼ်းၵေႃႈဢမ်ႇလႆႈၵေႃႈလႄႈၼႃႇ။ ၵူၺ်းၵႃႈ ၸိူင်ႉၼႆၵေႃႈ ပေႃးဝႃႈဢမ်ႇလႆႈၽိုၵ်းမႃး ယၢင်ႇဝႆးၼႃႇလႃႈ မၼ်းၵေႃႈဢမ်ႇပဵၼ်ၶႃႈၼေႃႈ ပီႈၼွင်ႉၼေႃႈ။ မၼ်းၸႂ်တွင်ႉ မၼ်းတွင်ႉပႆမႃးတီႈလႂ်ႁႃႉ။ ဢေႃႈလူဝ်း တူၺ်းတူဝ်ၼႆႉ တူၺ်းပႃၵိၼ်ၵႂႃႇလူး။ ဢေႃႈ ၸႂ်လၢႆယူႇဝႃႈ။ ဝၢဝ်း ၸႂ်လီႁႃႉဝႃႈ။ ဢၼ်ၼၼ်ႉပဵၼ်ၶူင်ၼၼ်ႉၼႃႇ။ ဢႃႇယူဝ်း ၼႆႉၼႃႇ ယႃႇထၢင်ႇလဵၵ်ႉၵူၼ်းထဝ်ႈၵူၺ်းၼႆဝႃႈ။ Freeze! Freeze! ဝၢဝ်း ၼႆႉၶႃႈၼေႃႈ ယႃႇၼႃႇ လီထၢင်ႇလဵၵ်ႉလႄႈၼႆဝႃႈၼႆ။ ပွႆးၼၼ်ႉၼႆၼေႃႈ လႆႈမၢၵ်ႇႁႅင်းတွင်ႉၼႃႇဝႃႈၼႆၼေႃႈ။ တူၺ်းတူၺ်း ဝၢဝ်း ႁဝ်းၵေႃႈလူဝ်ႇၵႂႃႇႁႃလဵၼ်ႈတူၺ်းယူႇ။ ဢီႈသင်ဝႃႈ ဢီႈဝႃႈ ၶႃႈ ၸိူင်ႉၼႆၼေႃႈ ပိူၼ်ႈလဵၼ်ႈၸိူင်ႉၼႆ မၼ်းလႅပ်ႈလီလဵၼ်ႈၼႃႇၶႃႈၼေႃႈ။ ၵူၺ်းၵႃႈ ပေႃးမေႃလဵၼ်ႈၵေႃႈ မၼ်းၸၢင်ႈမိူၼ်ၼၼ်ၼႆၶႃႈၼႃႇ။ ဝၢဝ်း ဝၢဝ်း ဢူဝ်ႈ တူဝ်ၼင်ႇႁဝ်းၼႆႉ ၸူၵ်းဢဵတ်းယင်းပဵၼ်ၼႆမေႃႈ။ ၼႆႉၼႃႇ ၼွင်ႉဢွၼ်ႇၵေႃႉၼႆႉ ဢၼ်မၼ်းၸၼ်ႁၢင်ႈၼႆႉၼႃႇ ဢဝ်ၵမ်ႁႅင်းၼႆႉၸၼ်ဝႆႉၵေႃႈ လႆႈဝႃႈမိူၼ်ပဵၼ်ၸႂ်ၼႆၵေႃႈၼႆၼေႃႈ။ ၼွင်ႉဢွၼ်ႇၵေႃႉၼႆႉၼေႃႈ ၸၼ်ႁၢင်ႈမိူၼ်ၼႆၶႃႈဝႃႈၼႆ။ ၸႂ်ႉၵမ်ႁႅင်းလႄႈတင်း ၸေႈဝႆႉၶႃႈၼေႃႈ။ ဢူဝ်ႈ လႆႈဝႃႈ ၽီမိုဝ်းသုတ်းယွတ်ႈ။ ဢေႃႈ ၼႆႉပဵၼ် ၸူဝ်ႈပၢင်တိုၵ်းယူႇၶရဵၼ်း ရတ်ႉသျႃးလႄႈယူႇၶရဵၼ်းၼႆႉၼေႃႈ။ သိုၵ်းၶဝ်လႆႈယူႇၼႆႉ ယၢင်ႇတႄႉတႄႉ ဢမ်ႇၸၢင်ႈယၢင်ႇ။ ဝၢဝ်း ဝၢဝ်း။ Oh, dude, crap. ဢီႈသင်ဝႃႈ။ ဝၢဝ်း ဢူဝ်း။ ဢၼ်ၼႆႉၶႃႈၼေႃႈ ပဵၼ်ၶီႇလူတ်ႉ ၶိပ်ႇဝႆႉသေပိူၼ်ႈၼႆၵေႃႈၼႆၼေႃႈ။ ၵူၺ်းၵႃႈ ဢဝ်လူတ်ႉၸၼ်ဢဝ်ၶႃႈလႄႈၼႃႇ၊ ဢဝ်လူတ်ႉၸၼ်ၼႆႉၵေႃႈ ၶိုၼ်းပွႆႇၸိူင်ႉၼၼ်ၶႃႈ။ လႆႈဝႃႈပဵၼ်လူတ်ႉၶိပ်ႇ ဢၼ်ၶီႇဝႆႉသေပိူၼ်ႈၼေႃႈ။ ဢူဝ်ႈ ၼႆႉၼႃႇၼႃႇ ပိူၼ်ႈၶီႇသၵဵတ်ႉပွတ်ႉၼႆႉ ပိူၼ်ႈၼႆႉၵေႃႈလႄႈ ပိူၼ်ႈဢဝ်တိၼ်ၶီႇ ဢဝ်မိုဝ်းၶီႇဢဝ်ဝႆႉၼႆႉ ဝၢဝ်း။ ၼႆႉၼႃႇၼေႃႈ ပိူၼ်ႈလႆႈဝိင်ႉသွင်တိၼ်ၼေႃႈ လႆႈဝိင်ႉသီႇတိၼ်ၼႆႉၶႃႈၼႃႇ။ ဢၼ်ၼႆႉပဵၼ်ၵူၼ်းတီႈဝိင်ႉသီႇ တေလႅၼ်ႈသီႇတိၼ် လႅၼ်ႈသီႇတိၼ်ဝႆးသေပိူၼ်ႈၼႆႉၶႃႈ ဝႃႈၼႆၼေႃႈ။ Come on. ပိူၼ်ႈလႆႈလႅၼ်ႈသွင်တိၼ်ၼေႃႈ လႆႈလႅၼ်ႈသီႇတိၼ်ၼႆႉ ဝႃႈၼႆ။ ဝၢဝ်း။ ဢူဝ်းႁူဝ်း ၼႆႉတႄႉ မီးလုပ်ႇယူႇ။ ဝၢဝ်း မိူၼ်မီးလုပ်ႇဝႆႉၶႃႈၼေႃႈ။ ဢူဝ်းႁူဝ်း ဢဝ်တိၼ်မႃးႁဵတ်းမိုဝ်းၵေႃႈ သမ်ႉပေႃးလႆႈ။ ဢူဝ်း ၼႆႉၶႃႈ ဢဝ်ၵၢၼ်ၼပ်ႉငိုၼ်းၼႆႉတႄႉ သုမ်းၽူႈၸၢႆးၵေႃႉၼႆႉမူတ်း။ ဝၢဝ်း ဝၢဝ်း ဢဝ် မၼ်းၸမ်တေတၼ်းႁူႉဝႃႈၼၼ်ဝႃႈ။ ဢဝ် ဢူဝ်း ၵႅၼ်ႇလီၸႃႉ။ ဢူဝ်း ပဵၼ်ယၢင်ႇဝႃႈ ပဵၼ်ႁူဝ်ၼႃႇ။ ဢူဝ်းႁူဝ်း ပေႃးဢမ်ႇၸႂ်ႈၵႂၢမ်းတႄႉလႄႈဝႃႈ ယၢင်ႈတီႈလႂ်ၼေႃႈ။ ယၢင်ႈဝႃႈ သီႇၵေႃႉ ႁႃႈၵေႃႉ ႁူၵ်းၵေႃႉ ၸဵတ်းၵေႃႉ ဢေႃႈ ၸဵတ်းၵေႃႉ။ ဢၼ်ၼၼ်ႉၼေႃႈ ပိူၼ်ႈၼႆႉ ၶိတ်းတင်ႈတူႈ ယၢင်ႈႁၢႆႇၼိူဝ်လွႆၶႃႈၼေႃႈ၊ မၼ်းလႆႈႁၢႆႇၼိူဝ်ၼမ်ႉၶႃႈၼႃႇ။ ပိူၼ်ႈလႆႈၶီႇသၵဵတ်ႉ ၶီႇ ပိူၼ်ႈဝႃႈၼႃႇ သၵီး ပိူၼ်ႈသၵီးၼႆႉ ပိူၼ်ႈဝႃႈ။ ဢူဝ်း ဢၼ်ၸိူင်ႉၼႆတႄႉ ယႃႇၵႂႃႇယိူင်ႈၵၼ်ၼေႃႈ ပီႈၼွင်ႉႁဝ်းၼေႃႈ၊ ၵူၼ်းၼႃႈၽၢၵ်ႇလွၵ်ႇ ၼႃႈၽၢၵ်ႇလွၵ်ႇ ၵႃႈၵႃႈပႄႉ ၵူႈလႆႈၶိုၼ်ႈႁူင်းယႃၵၼ်ၼေႃႈ၊ ယႃႇယိူင်ႈၵၼ်ၼေႃႈ ပီႈၼွင်ႉၵၼ်ၼႄႈၼွၼ်း၊ တူၺ်းဢဝ်တင်းမူၼ်ႈတင်းၵျေႃႇၼႆၶႃႈ။ ၼႆၶႃႈၼေႃႈ ဢၼ်ၼႆႉတႄႉ ဢဝ်ၵႅဝ်ႈမႃးသႂ်ႇ ယဝ်ႉၵေႃႈ ပိူၼ်ႈတေႁဵတ်းၸိုင်ႈၵႂႃႇၸိုင်ႈ ၼႆၶႃႈၼေႃႈ သဵင် ၵၢၼ်ၸၼ်ႁၢင်ႈၼႆႉတႄႉ ၸၼ်ၼိူဝ်ဝၢင်းၸေႈၼႆႉ မၼ်းလဵၵ်ႉၼႃႇလႃႈၼႆဝႃႈၼႆ တီႈၸႂ်ၼႆဝႃႈ။ ဝၢဝ်း Oh my God. ဝၢဝ်း သုင်ပႄႇၸႃႉ။ ဢူဝ်း ဢူဝ်း ၼူဝ်ႇ။ ၼႆႉၶႃႈၼေႃႈ တီႈပိူၼ်ႈလမ်ၼမ်ႉ တီႈႁၢင်ႈလီၼႆႉၶႃႈၼႆႉ ဢၼ်ၼႆႉတႄႉ ပိူၼ်ႈႁဵတ်းဢဝ်ဝႆႉၶႃႈၼေႃႈ။ ၸဝ်ႈဝႃႈ ပဵၼ်မၵ်းၵွႆးၶႃႈၼေႃႈ ၼႆႉ ပိူၼ်ႈႁဵတ်းဝႆႉတီႈလမ်ၼမ်ႉၸိူင်ႉၼၼ်ၶႃႈၼေႃႈ။ ၼႂ်းၼမ်ႉၵေႃႈ ႁဵတ်းလႆႈၵူႈမဵဝ်းဢႃႈ ပဵၼ်လၢႆးၸိူင်ႉၼႆၼေႃႈ။ ဝၢဝ်း လႆႈဝႃႈ ႁၢင်ႈလီတီႈၸႂ်ၶႃႈ။ ပွႆႇတူဝ်ပွႆႇၸႂ်သေလဵၼ်ႈၼႆႉ လႅပ်ႈတေၵျေႃႇပေႇၸႃႉ။ ဝၢဝ်း။ ဢၼ်ၼႆႉၶႃႈၼေႃႈ မၼ်းၸၢႆးၼႆႉလႄႈ မီးတီႈပိူၼ်ႈယွမ်းႁပ်ႉဝႃႈ ဢၼ် ဝဵၼ်ႇလူင်းတီႈသုင် လႆႈသုင်လိူဝ်သေပိူၼ်ႈၼႆၶႃႈ ဝႃႈၼႆၼေႃႈ။ ၼႆၶႃႈၼေႃႈ လႆႈသႂ်ႇသိူဝ်ႈဢၼ်မီးဢွၵ်ႉသီႇၵျႅၼ်ႇၼၼ်ႉၶႃႈၼေႃႈ ယဝ်ႉၵေႃႈလႆႈဝဵၼ်ႇလူင်းၶႃႈၼေႃႈ မၼ်းပဵၼ်သုင်ၼႃႇလႃႈ။ ဢူဝ်းႁူဝ်း ယူႇဝႃႈပိူၼ်ႈတေၵႂႃႇၼိူဝ်လုၵ်ႈလိူၼ်ပုၼ်ႉၼႃႇ ၸွင်ႇၵေႃႈပိူၼ်ႈၵႂႃႇဝဵၼ်ႇယင်းၵေႃႈလႆႈၼေႃႈ။ ၼႆႉတႄႉ လႅၼ်ႈလၢႆလၢႆၼႆႉ မၼ်းပေႃးယၢင်ႇလီၼႆၶႃႈၼႆၼေႃႈ။ ၵူၼ်းၼႆႉ ၵူၺ်းၸႃႉလႆႈႁဵတ်းဢိူဝ်ႈဝႃႈ။ ဝၢဝ်း ဢဝ်ၼႆႉလႆႈဝႃႈ ၵႅၼ်ႇလီၸႂ်ၶႃႈၼေႃႈ။ ၵူၺ်းၶႃႈလူး ၵူၺ်းၵေႃႈတူၵ်းၵႂႃႇတၢင်း မႃၵေႃႈတူၵ်းသႂ်ႇၼႂ်းလူတ်ႉလီလီ။ ဝႃႈ ၼႆၶႃႈၼေႃႈ ၽူႈယိင်းၵေႃႉၼႆႉ လႆႈဝႃႈ ယင်းလီၸႂ်။ ဝၢဝ်း ၽူႈယိင်းၵေႃႈႁၢင်ႈလီ ယဝ်ႉၵေႃႈ ယင်းလီၸႂ်။ ဢေႃႈလူဝ်း ဝၢဝ်း ႁၢင်ႈလီၵူၺ်းၵႃႈ။ တွၼ်ႈတႃႇၶလိပ်ႉဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈၽႂ်လႆႈၸႂ် လွင်ႈႁၢတ်ႇတႃႉ လွင်ႈလၢၵ်ႇလၢႆးပႅပ်ႇပိူင်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။